သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ တူဝ်သႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း 3 မူင်းပၢႆ ၶၢဝ်းယၢမ်းတၢင်းမိူင်းၸိုင်ႈထႆးၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ပီတႆးႁဝ်းၶႃႈ 2120 ၼီႈ လိူၼ်ၸဵင်လွင်ႈ 7 ၶမ်ႈ တီႈၼႂ်းဝၼ်းၽတ်းၼႆႉၶႃႈ ႁူပ်ႉၵၼ် တွၼ်ႈဝၢႆးဝၼ်းၶႃႈဢေႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်း ပၼ်ဢဵၼ်ပၼ်ႁႅင်းဝႆႉၼႆၸိုင် တူင်ႉတၵ်ႉမႃးလႆႈတီႈၼႂ်းၶွမ်းမႅၼ်ႉၶႃႈဢေႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉၸွႆႈသျႄးပၼ်ပၢႆးယႂ်ႇၼမ်သေၵမ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း သိုၵ်းၵူဝ်းၵၢင်ႉ ႁၢင်ႈႁႅၼ်းၵဵပ်းၶွၼ်ႇ တႃႇပီၼႃႈ 2026 တီႈႁၢၼ်ႉတၢင်းၶၢႆ ၼႂ်းၵႄႈလႃႈသဵဝ်ႈ မိူင်းယႆ။ သိုၵ်းၵူဝ်းၵၢင်ႉ MNDAA လူင်းပိုၼ်ႉတီႈ ၵူတ်ႇထတ်း တီႈလိၼ်ႁၢၼ်ႉတၢင်းၶၢႆ ၼႂ်းၵႄႈလႃႈသဵဝ်ႈ မိူင်းယႆ ၸိုင်ႈတႆးပွတ်းႁွင်ႇ ပဵၼ်တႃႇတေၵဵပ်းၶွၼ်ႇ ၼႂ်းပီၼႃႈ 2026 ၼႆၶႃႈဢေႃႈ။ မိူဝ်ႈႁူဝ်လိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၼႆႉ ၽူႈမီးပုၼ်ႈၽွၼ်း ႁွင်ႈၵၢၼ်ၾၢႆႇၵဵပ်းၶွၼ်ႇ တႂ်ႈၸုမ်းသိုၵ်းၵူဝ်းၵၢင်ႉ ႁွင်ႉထူပ်းၸဝ်ႈႁၢၼ်ႉတၢင်းၶၢႆသေ လၢတ်ႈၼႄပိူင်ၵဵပ်းၶွၼ်ႇ ဢၼ်တေၵဵပ်းၼႂ်းပီၼႃႈ။ ဝၢႆးၼၼ်ႉ လူင်းပိုၼ်ႉတီႈထိုင်ၼႂ်းဢိူင်ႇႁူဝ်ယႃႉ ၼမ်ႉပွင်ႈသေ တႅၵ်ႈတၢင်းၵႂၢင်ႈႁၢၼ်ႉတၢင်းၶၢႆ ၼိုင်ႈထတ်းပၼ်ႇမူၼ်း တေလႆႈသႂ်ႇၶွၼ်ႇငိုၼ်းၶႄႇ 2 ယွၼ်ႇထိုင် 5 ယွၼ်ႇ။ ဢိင်ၼိူဝ်တၢင်းၵႂၢင်ႈတီႈလိၼ်ၶူဝ်းၶွင်တၢင်းၶၢႆသေ 1 လိူၼ်ၼႆႉ ၸၢင်ႈလႆႈသႂ်ႇ 50 ယွၼ်ႇထိုင် 100 ယွၼ်ႇ၊ ငိုၼ်းမၢၼ်ႈမွၵ်ႈ 30,000 ထိုင် 60,000 ၼႆၶႃႈ။ ၵႃႈၶွၼ်ႇၼၼ်ႉ တေၵဵပ်းဢဝ်တႃႇ 6 လိူၼ် ဢမ်ႇၼၼ် တႃႇ 1 ပီ။ ယွၼ်ႉၼၼ် ၵူၼ်းမိူင်းၸိူဝ်းပိုတ်ႇဝႆႉႁၢၼ်ႉတၢင်းၶၢႆလဵၵ်ႉယႂ်ႇၼၼ်ႉ ၸၢင်ႈလႆႈသႂ်ႇၶွၼ်ႇ 600,000 ထိုင် 1,000,000 ၼႆလႄႈ ပဵၼ်ဢၼ်ယၢပ်ႇၽိုတ်ႇၶၼ်ၸႂ်ဝႆႉတႄႉတႄႉၼႆ ၵူၼ်းၸၢႆးၸဝ်ႈႁၢၼ်ႉတၢင်းၶၢႆၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းၵၢၼ်ၵဵပ်းၶွၼ်ႇသေ သိုၵ်းၵူဝ်းၵၢင်ႉႁဵတ်းဢွၵ်ႇဝႆႉပၼ်ပပ်ႉဝႂ်ၶွၼ်ႇ။ တႃႇပပ်ႉၼၼ်ႉၵေႃႈ ၵူၼ်းမိူင်းလႆႈပၼ်ၼိုင်ႈပပ်ႉလႂ် 50,000 ပျႃး။ ယွၼ်ႉလႆႈသႂ်ႇၶွၼ်ႇၼမ်ႁႅင်းလႄႈ ၵူၼ်းမိူင်းၸဝ်ႈႁၢၼ်ႉတၢင်းၶၢႆယၢပ်ႇၽိုတ်ႇ တႃႇတေပိုတ်ႇႁၢၼ်ႉၵႂႃႇထႅင်ႈၼႆၶႃႈ။ လိူဝ်ၼၼ်ႉ မိူဝ်ႈလိူၼ်ပူၼ်ႉမႃးၼႆႉၵေႃႈ သိုၵ်းၵူဝ်းၵၢင်ႉတဵၵ်းၶၢၼ်းၸဝ်ႈႁၢၼ်ႉတၢင်းၶၢႆ ႁဵတ်းပၢႆႉတၢင်းၶၢႆ ႁႂ်ႈပႃးလိၵ်ႈၶႄႇ သင်ဢမ်ႇႁဵတ်းၸွမ်းၼင်ႇၶဝ်မၵ်းမၼ်ႈဝႆႉၼႆၸိုင် လႆႈမူၼ်ႉမႄးၶိုၼ်း ၸဝ်ႈႁၢၼ်ႉတၢင်းၶၢႆ သဵင်ႈယဝ်ႉသဵင်ႈထႅင်ႈ။ ယၢမ်းလဵဝ် ၼႂ်းၵႄႈလႃႈသဵဝ်ႈမိူင်းယႆၼႆႉ သိုၵ်းၵူဝ်းၵၢင်ႉပၵ်းတပ်ႉယူႇသဝ်းဝႆႉသေ ၸတ်းၵၢၼ်ၽွင်းငမ်းဝႆႉ။ ၾၢႆႇၼိုင်ႈၵေႃႈ တင်ႈၵဵတ်ႉလၢၼ်ႇ ပႂ်ႉၵူတ်ႇထတ်းၸဝ်ႈၵႃးၵူၼ်းမိူင်း ၸိူဝ်းလတ်းၵႂႃႇမႃး ၼႂ်းပိုၼ်ႉတီႈၶဝ်ၵုမ်းၵမ် ဝႃႈၼႆၶႃႈ။ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇႁူင်းယႃ ၼႂ်းမိူင်းရၶႅင်ႇ တၢႆမၢတ်ႇ 100 ပၢႆ။ မိူဝ်ႈဝႃး ဝၼ်းထီႉ 10 လိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၵၢင်ၶမ်ႈ 9 မူင်းပၢႆ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇႁူင်းယႃလူင် ဝဵင်းမျွၵ်ႉဢူး မိူင်းရၶႅင်ႇ ၵူၼ်းတၢႆ 30 ပၢႆ မၢတ်ႇၸဵပ်းထႅင်ႈ 70 ပၢႆ ၼႆၶႃႈ။ ၵူၼ်းလူႉတၢႆၼၼ်ႉ ပဵၼ်ၸၢႆး 16 ၵေႃႉ လႄႈ ၼၢင်းယိင်း 17 ၵေႃႉ၊ ဢၼ်မၢတ်ႇၸဵပ်းသမ်ႉ မီး 76 ၵေႃႉ၊ ၼႂ်းၼၼ်ႉ 27 ၵေႃႉ မၢတ်ႇၸဵပ်းႁၢဝ်ႈႁႅင်းဝႆႉသေ လႆႈမႆႈၸႂ်သၢႆၸႂ်ဝႆႉ ၼႆၶႃႈ။ ႁူင်းယႃလူင်မျွၵ်ႉဢူးၼႆႉ ပဵၼ်ႁူင်းယႃၸၼ်ႉၸႄႈတွၼ်ႈသေ မီးၼႂ်းၼႃႈတီႈသိုၵ်းရၶႅင်ႇ AA ၵုမ်းၵမ်။ ၵူၼ်းမိူင်းၸိူဝ်းယူႇသဝ်းၼႂ်း 14 ၸႄႈဝဵင်း ၼႂ်းမိူင်းရၶႅင်ႇ လႆႈၸႂ်ယႂ်ႇႁူင်းယႃလူင်မျွၵ်ႉဢူးၼႆႉ။ ဝၼ်းထီႉ 10 လိူၼ်တီႇသႅမ်ႇပႃႇ မိူဝ်ႈဝႃးၼႆႉ ပဵၼ်ဝၼ်းသုၼ်ႇလႆႈၵူၼ်းလုမ်ႈၾႃႉ။ တပ်ႉသိုၵ်းမၢၼ်ႈၼႆႉ တင်ႈၸႂ်ဢဝ်ႁူင်းယႃႁဵတ်းပဝ်ႉမၢႆသိုၵ်းသေ ၸႂ်ႉႁိူဝ်းမိၼ်တိုၵ်းသွင်လမ်း ပွႆႇမၢၵ်ႇသႂ်ႇ ၵူၼ်းပဵၼ်လုၵ်ႈဢွၼ်ႇ မႄႈမၢၼ်း မႄႈလုၵ်ႈဢွၼ်ႇ လႄႈတင်း မေႃယႃ မေႃလုမ်းလႃးၶဝ် လႆႈမၢတ်ႇၸဵပ်းလူႉတၢႆၵႂႃႇတင်းၼမ်ၼႆ ဢူးၶၢင်ႇတုၶ ၽူႈၶၢၼ်ပၢၵ်ႇတပ်ႉသိုၵ်းရၶႅင်ႇ AA တွပ်ႇလၢတ်ႈဝႆႉတီႈသိုဝ်ႇ Myanmar Now ၼင်ႇၼႆၶႃႈ။ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇသွင်လုၵ်ႈ၊ ၼိုင်ႈလုၵ်ႈတူၵ်းတႅၵ်ႇတိူဝ်ႉႁွင်ႈၵူၼ်းပဵၼ်ယူႇသဝ်းလႄႈ ထႅင်ႈလုၵ်ႈၼိုင်ႈသမ်ႉ တူၵ်းတႅၵ်ႇတီႈၵၢင်ပၢင်ႇၼႃႈႁူင်းယႃ။ ၼႂ်းမိူင်းရၶႅင်ႇၼႆႉ မီး 17 ၸႄႈဝဵင်း၊ ၼႂ်းၼၼ်ႉ 14 ၸႄႈဝဵင်းၼႆႉ တပ်ႉသိုၵ်းရၶႅင်ႇၵုမ်းၵမ်ဝႆႉသေ ဝဵင်းသိတ်ႉတူၺ်ႇ ၸဝ်ႉၽိဝ်ႇ လႄႈ ဝဵင်းမၢၼ်ႇဢွင်ႇတႄႉ တပ်ႉသိုၵ်းမၢၼ်ႈၵုမ်းၵမ်ဝႆႉ ၼႆၶႃႈဢေႃႈ။ သိုၵ်းမၢၼ်ႈတင်းရတ်ႉသျႃး တေႁူမ်ႈၵၼ်ၽဵဝ်ႈမူၺ်ႉၸုမ်းၵေႃႇၵၢၼ်ႁၢႆႉ။ တပ်ႉသိုၵ်းမၢၼ်ႈတင်း တပ်ႉသိုၵ်းရတ်ႉသျႃး ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇသေ ၶွတ်ႇၽွတ်ႈၶွမ်ႇမတီႇ တႃႇႁူမ်ႈၵၼ်ၽဵဝ်ႈမူၺ်ႉၸုမ်းၵေႃႇၵၢၼ်ႁၢႆႉၼႆၶႃႈ။ မိူဝ်ႈဝၼ်းထီႉ 9 လိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၼႆႉ ၾၢႆႇတပ်ႉသိုၵ်းမၢၼ်ႈ တူဝ်တႅၼ်းပဵၼ် ၸွမ်သိုၵ်းတၢၼ်းထၢႆႉ ယူႇၾၢႆႇလုမ်းႁဵတ်းၵၢၼ်ၵႅတ်ႇၶႄၸိုင်ႈမိူင်း တပ်ႉပႆလိၼ်သေ ၼမ်းၼႃႈလုၵ်ႈၼွင်ႉပွင်ပၢႆ ၶဝ်ႈႁူပ်ႉဢုပ်ႇဢူဝ်းၵၼ်တင်း ၵႅမ်ၽူႈၵုမ်းတပ်ႉပႆလိၼ်မိူင်းရတ်ႉသျႃး တီႈႁူင်းႁႅမ်း ၸႅတ်ႉသမိၼ်း ၼေႇပျီႇတေႃႇ ပဵၼ်ၵၢၼ်ႁူပ်ႉထူပ်းၵၼ်ၵမ်းထူၼ်ႈသၢမ်ၼႆၶႃႈ။ ၼႂ်းပၢင်ႁူပ်ႉထူပ်းၼၼ်ႉ ဢုပ်ႇဢူဝ်းၵၼ်ၵႂႃႇ တႃႇႁႂ်ႈၵၢၼ်သူင်ႇၶေႃႈမုၼ်းၶၢဝ်ႇသၢၼ်လႅတ်းဝႆး၊ တႃႇႁူမ်ႈၵၼ်ႁဵတ်းသၢင်ႈ လွင်ႈၵၢၼ်ပၢႆးသၢင်ႈ IT ႁႂ်ႈၶိုတ်းၸၼ်ႉ၊ တႃႇယုၵ်ႉမုၼ်းၼမ်ႉၵတ်ႉၵူၼ်းသိုၵ်းသေ ႁူမ်ႈၵၼ်ႁဵတ်းၵၢၼ်ၽဵဝ်ႈမူၺ်ႉၸုမ်းၵေႃႇၵၢၼ်ႁၢႆႉၵႂႃႇၼႆ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇလၢတ်ႈဝႆႉၼင်ႇၼႆၶႃႈ။ ၶွမ်ႇမတီႇတႃႇႁဵတ်းသၢင်ႈၵၢၼ်ၸတ်းၽႅၼ်ၽဵဝ်ႈမူၺ်ႉၸုမ်းၵေႃႇၵၢၼ်ႁၢႆႉ ၶွင်တပ်ႉသိုၵ်းမၢၼ်ႈတင်း တပ်ႉသိုၵ်းမိူင်းရတ်ႉသျႃးၼႆႉ တႄႇၶွတ်ႇၽွတ်ႈမႃးမိူဝ်ႈပီ 2021 ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း။ ၵူၼ်းမိူင်းႁူမ်ႈတုမ်ဢမ်ႇႁၼ်လီ လုမ်ႈၾႃႉဢမ်ႇႁၼ်လီ ဢမ်ႇၵမ်ႉထႅမ်သေတႃႉ သိုၵ်းမၢၼ်ႈၼႆႉ တႃႇသိုပ်ႇမီးဢႃႇၼႃႇၵုမ်းဝၢၼ်ႈမိူင်းၵႂႃႇၼၼ်ႉ ၶဝ်ႁႃႁဵတ်းၵေႃႉၵၼ်တင်းရတ်ႉသျႃးလႄႈမိူင်းၶႄႇၼႆၶႃႈ။ ဢိင်ၼိူဝ်လွင်ႈၼႆႉ တီႈၼႂ်းသၽႃးတႂ်ႈမိူင်းဢမေႇရိၵၢၼ်ႇၵေႃႈ ဢုပ်ႇၵုမ်ၵၼ်ၵႂႃႇ မိူဝ်ႈႁၢင်လိူၼ်ၼူဝ်ႇဝႅမ်ႇပႃႇပူၼ်ႉမႃးၼႆႉဝႃႈ မိူင်းၶႄႇလႄႈရတ်ႉသျႃး ပၼ်ၶိူင်ႈၵွင်ႈၵၢင်ႇလႄႈ လွၵ်းလၢႆးပၢႆးသၢင်ႈ IT တီႈသိုၵ်းမၢၼ်ႈဢမ်ႇၵိုတ်းဢမ်ႇထၢတ်ႇ၊ ၵမ်ႉထႅမ်ပၼ်သိုၵ်းမၢၼ်ႈ ႁႂ်ႈပေႃးႁဵတ်းသၢင်ႈပၢင်လိူၵ်ႈတင်ႈဢၼ်ပွမ် လႆႈဢွင်ႇမၢၼ်သေ သိုပ်ႇမီးဢႃႇၼႃႇၵႂႃႇထႅင်ႈ။ မိူၼ်ၵၼ်တင်း ပၼ်သိုၵ်းမၢၼ်ႈသိုပ်ႇပူၼ်ႉပႅၼ်ပိူင်တိုဝ်းၵမ်သိုၵ်းတေႃႇၵူၼ်းမိူင်းၵႂႃႇထႅင်ႈၵူၺ်း ဝႃႈၼႆဝႆႉၶႃႈ။ ဢေႃႈၶႃႈ ၵမ်းၼႆႉသမ်ႉ တေၶိုၼ်းဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇၶၢဝ်ႇၼွၵ်ႈမိူင်းၼႆၶႃႈဢေႃႈ။ ၽူႈသိုဝ်ႇၶၢဝ်ႇ ၺႃးၶႃႈႁႅမ်တၢႆ 70 ပၢႆ ၺႃးတိၵ်ႉၺွပ်း 500 ပၢႆ တီႈၼႂ်းလုမ်ႈၾႃႉ။ ၼႂ်းပီ 2025 ၶၢဝ်းတၢင်း 1 ပီၼႆႉ ၽူႈသိုဝ်ႇၶၢဝ်ႇ ၸိူဝ်းၺႃးၶႃႈႁႅမ်တၢႆ မီးႁိမ်းၸမ် 70 ၵေႃႉ၊ ၺႃးတိၵ်ႉၺွပ်းဝႆႉ 500 ပၢႆၼႆ ၸုမ်းၽူႈသိုဝ်ႇၶၢဝ်ႇဢမ်ႇမီးၶွပ်ႇလႅၼ် RSF ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ယွၼ်ႉပၢင်တိုၵ်းလႄႈ ၸုမ်းယိပ်းၵွင်ႈၵၢင်ႇၶဝ် ႁဵတ်းၽိတ်းပူၼ်ႉပႅၼ်ရႃႇၸဝုၵ်ႈသေ ႁူဝ်ၼပ်ႉၽူႈသိုဝ်ႇၶၢဝ်ႇ ၸိူဝ်းလူႉတၢႆ တိူဝ်းၼမ်ၶိုၼ်ႈမႃး။ ပီ 2025 ၼႆႉ ပဵၼ်ပီဢၼ်မီးၽူႈသိုဝ်ႇၶၢဝ်ႇ လူႉႁၢႆတၢႆၼမ်သုတ်း ဝႃႈၼႆၶႃႈ။ တူဝ်ႈလုမ်ႈၾႃႉၼႆႉ ၽူႈသိုဝ်ႇၶၢဝ်ႇ ၸိူဝ်းၺႃးတိၵ်ႉၺွပ်းၵုမ်းၶင်တူဝ်ဝႆႉ မီး 503 ၵေႃႉ၊ မိူင်းၶႄႇၼမ်လိူဝ်ပိူၼ်ႈသုတ်း မီး 121 ၵေႃႉ၊ ထီႉသွင် ပဵၼ်မိူင်းရတ်ႉသျႃး မီး 48 ၵေႃႉလႄႈ ထီႉသၢမ် ပဵၼ်မိူင်းမၢၼ်ႈ မီး 47 ၵေႃႉ ၼႆၶႃႈဢေႃႈ။ ၼႂ်းၶၢဝ်းတၢင်း 1 ပီ ၽူႈသိုဝ်ႇၶၢဝ်ႇ ၸိူဝ်းၺႃးၶႃႈတၢႆ မွၵ်ႈၼိုင်ႈၶိုင်ႈ တႃႇ 43% ႁူဝ်ပၢၵ်ႇလႂ် 43 ၼႆႉ ပဵၼ်တီႈထုင်ႉၶႃႇသႃႇ၊ ထီႉသွင်သမ်ႉ ပဵၼ်တီႈမိူင်းယူႇၶရဵၼ်းလႄႈ ထီႉသၢမ် ပဵၼ်တီႈမိူင်းမႅၵ်ႉသီႇၵူဝ်ႇ ၼႆၶႃႈဢေႃႈ။ ယၢမ်းလဵဝ် ၼႂ်းၸိုင်ႈမိူင်း 37 မိူင်းၼၼ်ႉ မီးၽူႈသိုဝ်ႇၶၢဝ်ႇ ႁၢႆလၢႆဝႆႉ 135 ၵေႃႉ၊ မၢင်ၸိူဝ်း ႁၢႆလၢႆၵႂႃႇထိုင် ၶၢဝ်းတၢင်းႁိမ်းၸမ် 30 ပီယဝ်ႉ ပႆႇႁၼ်ၶိုၼ်းၵေႃႈမီး။ ၼႂ်းၼၼ်ႉ တႃႇမွၵ်ႈ 70 ႁူဝ်ပၢၵ်ႇလႂ် 70၊ 70% ၼႆႉ ပဵၼ်ၼႂ်းပိုၼ်ႉတီႈတႃဝၼ်းဢွၵ်ႇၵၢင်လႄႈ လႅတ်ႉတိၼ်ႇဢမေႇရိၵႃႉ ၸိူဝ်းၼႆႉ ဝႃႈၼႆၶႃႈ။ ၸွမ်ၸိုင်ႈထရမ်ႉ ႁဵတ်းဢွၵ်ႇပၼ် ဢမေႇရိၵၼ်ႇ ဝီႇသႃႇ ၵူဝ်းလ်ၵၢတ်ႉ ၵမ်းဢွၼ်တၢင်းသုတ်း။ ၸွမ်ၸိုင်ႈဢမေႇရိၵၼ်ႇ တေႃႇၼႄႇ ထရမ်ႉ တႄႇပၼ်ၶႂၢင်ႉ ဝီႇသႃႇသႅၼ်းမႂ်ႇ တွၼ်ႈတႃႇၵူၼ်းၼွၵ်ႈမိူင်း ၸိူဝ်းပဵၼ်သထေးၽူႈမၢၵ်ႈမီး။ ဝီႇသႃႇမႂ်ႇၼႆႉ ႁွင်ႉဝႃႈ ၵူဝ်းလ်ၵၢတ်ႉ။ သင်တေၶႂ်ႈယိပ်း ဝီႇသႃႇသႅၼ်းၼႆႉၸိုင် တေလႆႈသိုဝ်ႉဢဝ် ၵိုင်ႇၵႃႈၶၼ်ငိုၼ်း 1 လၢၼ်ႉတေႃႇလႃႇဢမေႇရိၵၼ်ႇ။ ၵူၼ်းၼွၵ်ႈမိူင်း ၸိူဝ်းယိပ်းဝႆႉ ဝီႇသႃႇသႅၼ်းၼႆႉ မီးတိုဝ်ႉတၢင်း တႃႇတေတၢင်ႇယွၼ်းပဵၼ်ၵူၼ်းမိူင်းဢမေႇရိၵၼ်ႇ လႆႈငၢႆႈလူမ်။ ၶွမ်ႇပၼီႇယႂ်ႇလူင် ၼႂ်းမိူင်းဢမေႇရိၵၼ်ႇၶဝ်ၵေႃႈ တေၸၢင်ႈထိမ်ႈဝႆႉ ၽူႈလူင်ႉလႅၼ်ႇ ၸိူဝ်းမီးၵႃႈၶၼ်တႃႇၶွမ်ႇပၼီႇၶဝ်ၼႆ ၸွမ်ၸိုင်ႈထရမ်ႉ တႅမ်ႈတၢင်ႇဝႆႉတီႈၼိူဝ်သိုဝ်ႇတူင်ႇဝူင်းမၼ်းၸၢႆး ၼႂ်းဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၼႆႉ ၼင်ႇၼႆၶႃႈ။ ၼႂ်းႁူဝ်ပီ 2025 ၼႆႉ ၸွမ်ၸိုင်ႈထရမ်ႉ ယၢမ်ႈပိုၼ်ၽၢဝ်ႇလၢတ်ႈဝႆႉဝႃႈ လႆႈႁၢင်ႈႁႅၼ်းၶပ်ႉမၢႆ တႃႇတေၶၢႆဝီႇသႃႇၶိုၵ်ႉတွၼ်း ၵူဝ်းလ်ၵၢတ်ႉ ပၼ်ၵူၼ်းၼွၵ်ႈမိူင်း ၸိူဝ်းပဵၼ်ၽူႈမၢၵ်ႈမီးၼႆသေ ၸင်ႇႁဵတ်းသၢင်ႈၽေႃႇၼမ်ႉၼႄတူဝ်မႃး ယၢမ်းလဵဝ်ၼႆႉ။ ၸွမ်းၼင်ႇမူႇပိူင် ၸွမ်ၸိုင်ႈထရမ်ႉသေ ၽွင်းမိူဝ်ႈဢမေႇရိၵၼ်ႇ တိူဝ်းၶဵင်ႈၶႅင် မူႇပိူင်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တိူဝ်းၶိုၼ်ႈၵႃႈၶၼ်ဝီႇသႃႇ လွင်ႈပၼ်ၶႂၢင်ႉႁဵတ်းၵၢၼ်လႄႈ ၽဵဝ်ႈမူၺ်ႉၵုၼ်ႇပင်း ၵူၼ်းၸိူဝ်းယူႇသဝ်းၼႂ်းမိူင်းဢမေႇရိၵၼ်ႇ လူၺ်ႈဢမ်ႇမႅၼ်ႈတၢင်းၵၢၼ်ယူႇၼႆႉ ၸင်ႇတႄႇၵပ်းသိုပ်ႇပၼ် ဝီႇသႃႇၵူဝ်းလ်ၵၢတ်ႉၼႆႉမႃး ၼႆၶႃႈဢေႃႈ။ ၶွမ်ႇပၼီႇဢမေႇရိၵၼ်ႇ ၸိူဝ်းတေၶႂ်ႈၸၢင်ႈၽူႈႁၢပ်ႇၵၢၼ် ၼႂ်းသႅၼ်းပဵၼ်ၽူႈလူင်ႉလႅၼ်ႇလမ်ႇလွင်ႈၸိူဝ်းၼၼ်ႉ တေလႆႈသိုဝ်ႉဝီႇသႃႇၵူဝ်းလ်ၵၢတ်ႉၼႆႉ 2 လၢၼ်ႉတေႃႇလႃႇ ဢိၵ်ႇပႃးၵႃႈၸႂ်ႉၸၢႆႇတၢင်ႇၸိူဝ်း ဢၼ်ပႃး ပလႅတ်ႉတီႇၼမ်ႇၶၢတ်ႉ ၼႆၶႃႈ။ ၼႂ်းဢမ်ႇႁိုင်သင်ၼႆႉၵေႃႈ တေၵပ်းသိုပ်ႇပၼ် ဝီႇသႃႇသႅၼ်းမႂ်ႇထႅင်ႈဢၼ်ၼိုင်ႈ ဢၼ်ပႃးသုၼ်ႇတိုဝ်ႉတၢင်းၶိုၵ်ႉတွၼ်း မိူၼ်ၼင်ႇ ဢမ်ႇလႆႈသႂ်ႇၶွၼ်ႇ ၸဵမ်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၵူၼ်းၸိူဝ်းတေတၢင်ႇယိုၼ်ႈယွၼ်း ဝီႇသႃႇ ၵူဝ်းၵၢတ်ႉၼႆႉ ၼႂ်းၶၢဝ်းယၢမ်း ၽူႈမီးပုၼ်ႈၽွၼ်းၶဝ် တိုၵ်ႉၵူတ်ႇထတ်းယူႇၼၼ်ႉ တေလႆႈသႂ်ႇငိုၼ်းဝႆႉလူင်ႈၼႃႈ တႃႇ 15,000 တေႃႇလႃႇသေ ငိုၼ်းၼႆႉ တေဢမ်ႇပၼ်ၶိုၼ်း ဝႃႈၼႆၶႃႈ။ တႄႇၸဵမ်မိူဝ်ႈ ၸွမ်ၸိုင်ႈထရမ်ႉ ၵပ်းသိုပ်ႇၼႄဝႃႈ ဝီႇသႃႇ ၵူဝ်းၵၢတ်ႉ ၼႂ်းလိူၼ်ၸၼ်ႇၼဝႃႇရီႇ ႁူဝ်ပီ 2025 ၼႆႉမႃး ၺႃးလွင်ႈထတ်းသၢင်ဝႆႉ တင်းၼမ်တင်းလၢႆ ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၸွမ်ၸိုင်ႈထရမ်ႉတႄႉ လၢတ်ႈဝႃႈ ဝီႇသႃႇ ၵူဝ်းၵၢတ်ႉၼႆႉ ဢမ်ႇပေႃးမီးလွင်ႈပႅၵ်ႇပိူင်ႈၵၼ်သင် တင်း ဝီႇသႃႇ ၵရိၼ်းၵၢတ်ႉ ဢၼ်ၸႂ်ႉတိုဝ်းဝႆႉယူႇယၢမ်းလဵဝ်။ ၵရိၼ်းၵၢတ်ႉၼႆႉ ၵူၼ်းၼွၵ်ႈမိူင်း ၸိူဝ်းမီးငိုၼ်းၶဝ်ႈပႅၵ်ႇပိူင်ႈၵၼ် ၵူႈသႅၼ်းထၢၼ်ႈ လႆႈၶႂၢင်ႉယူႇသဝ်းႁဵတ်းၵၢၼ် တီႈၼႂ်းမိူင်းဢမေႇရိၵၢၼ်ႇ ထိုင် 5 ပီသေ မီးသုၼ်ႇတၢင်ႇယိုၼ်ႈယွၼ်း ပဵၼ်ၵူၼ်းမိူင်းဢမေႇရိၵၢၼ်ႇလႆႈ။ ၵူၺ်းၵႃႈ ဝီႇသႃႇမႂ်ႇ ၵူဝ်းၵၢတ်ႉၼႆႉတႄႉ ယိူင်းဢၢၼ်းႁဵတ်းဢွၵ်ႇမႃး တႃႇၽူႈလူင်ႉလႅၼ်ႇ ၸၼ်ႉသုင်ၶဝ်။ ဢမေႇရိၵၢၼ်ႇ ၶႂ်ႈလႆႈၵူၼ်းၸိူဝ်းတေၸွႆႈသၢင်ႈ ႁႂ်ႈမီးၽွၼ်းလီတေႃႇမိူင်းၶဝ်ၵူၺ်း ဝႃႈၼႆဝႆႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼွၵ်ႈမိူင်း ဢိၵ်ႇပႃးၼႂ်းမိူင်းလႄႈ မိူင်းႁူမ်ႈတုမ်မၢၼ်ႈႁဝ်းၶႃႈ ၸွမ်းၼင်ႇႁႃၶေႃႈမုၼ်းမႃးလႆႈၶႃႈၼေႃႈ ၵေႃႈမႃးပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈ။ လႄႈဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆၼႆၶႃႈဢေႃႈ။ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈ ၼႂ်းဝၼ်းမိူဝ်ႈၽုၵ်ႈ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈႁဝ်းၶႃႈ ၶၢဝ်းယၢမ်း 10 မူင်း တၢင်းမိူင်းၸိုင်ႈထႆးၼႆၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ သင်ဝႃႈၶၢဝ်ႇငၢဝ်းတီႈမႃးလၢတ်ႈၵႂႃႇသေ ပီႈၼွင်ႉႁဝ်းၶႃႈ ဢမ်ႇပႆႇလႆႈႁပ်ႉငိၼ်းထွမ်ႇၼႆၸိုင် ယွၼ်းႁႂ်ႈမႃးပၼ်ႁႅင်းထႅင်ႈ ၼႂ်းတွၼ်ႈလၢႆးၵၢၼ် ဢၼ်တေမႃးထႅင်ႈ ၽၢႆႇလင်ၼႆၶႃႈၼေႃႈ။ မိူၼ်ၼင်ႇၶၢဝ်ႇတႅမ်ႈ ၽၢႆႇလိၵ်ႈတႆး ဢိၵ်ႇပႃးလိၵ်ႈမၢၼ်ႈ လိၵ်ႈဢင်းၵိတ်ႉ ယဝ်ႉၵေႃႈ ၶၢဝ်ႇငဝ်းႁၢင်ႈသဵင် ဝီႇတီႇဢူဝ်ႇ ၸိူဝ်းၼႆႉၶႃႈၼေႃႈ ၵေႃႈတိုၵ်ႉႁၢင်ႈႁႅၼ်းမီးဝႆႉယူႇ။ ဢၼ်တီႈယိင်းငိုၼ်းႁွမ် ဢမ်ႇလႆႈလၢတ်ႈၵေႃႈ တေပႃးမႃးၼႆၶႃႈၼေႃႈ။ ယွၼ်ႉၼၼ် ပႂ်ႉမႃးပၼ်ႁႅင်းၵေႃႈလႆႈၼႆၶႃႈ။ ပုၼ်ႈတႃႇၶႃႈႁဝ်းတႄႉၵေႃႈ မီးၼင်ႇၼႆသေ ၶိုၼ်းမႃးထူပ်းၵၼ်ထႅင်ႈမိူဝ်ႈၽုၵ်ႈၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မၢၵ်ႇမႅင်းၾင်လိၼ်လႄႈ မဵဝ်းၸၢင်ႈတႅၵ်ႇၽူင်ႉၼႆႉ ၵႆႉလႆႈႁၼ်ၸွမ်းၸိူဝ်းလႂ်။ ယၢမ်းလဵဝ် ပၢင်တိုၵ်းၵေႃႈ ၽႄႈလၢမ်းတူဝ်ႈၸိုင်ႈမိူင်း။ မၢၵ်ႇမႅင်းလႄႈ မၢၵ်ႇဢမ်ႇပႆႇတႅၵ်ႇၼႆႉ မီးလႆႈၵူႈတီႈၵူႈလႅၼ် တီႈပဵၼ်ပၢင်တိုၵ်းလႄႈ တီႈယၢမ်ႈပဵၼ်ပၢင်တိုၵ်း ၸဵမ်ၼႂ်းထိူၼ်ႇလႄႈ ၼႂ်းၵိဝ်ႇၼႂ်းငွၼ်ႈ ၼႂ်းဝၢၼ်ႈဢိူင်ႇႁႆႈသူၼ်။ ပေႃးပဵၼ်တီႈယၢမ်ႈပဵၼ်ပၢင်တိုၵ်းၼႆ တေၵႆႉလႆႈထူပ်းႁၼ် ႁိမ်းၶွပ်ႇလႅၼ်ဝၢၼ်ႈ တၢင်းၵႂႃႇသူၼ်ႁႆႈၼႃး ၼႂ်းသူၼ်မၢၵ်ႇၶဝ်ႈတဝ်ႈၼမ်ႉ ပၢင်လဵင်ႉဝူဝ်းလႄႈ တီႈဢၼ်ၸၢင်ႈသဝ်းၸၢင်ႈသွၼ်ႈလႆႈ ၼႂ်းထိူၼ်ႇၼႂ်းလွႆ။ ပိူင်လူင် တေပဵၼ်တီႈပၢင်သဝ်းၵဝ်ႇ ၶွင်ၸုမ်းယိပ်းၵွင်ႈၵၢင်ႇ ႁိမ်းႁွမ်းသုမ်ႉသွင်း ပွမ်ယၢမ်း ထဵင်ၼႃး ၸိူဝ်းၼႆႉလႂ်၊ တၢင်းၶိုၼ်ႈသိုၵ်း တၢင်းသိုၵ်းထွႆထွၼ်ဢွၵ်ႇ ၸိူဝ်းၼႆႉလႂ် မီးမၢၵ်ႇမႅင်းလႄႈ မၢၵ်ႇႁၢင်ႈၵၢင် ၸိူဝ်းၸၢင်ႈတႅၵ်ႇၽူင်ႉ လိူင်ႇၼမ်။ ပေႃးပဵၼ်ဝၢၼ်ႈဢၼ်ထူပ်းၽေးပၢင်တိုၵ်းၸိူဝ်းၼၼ်ႉၵေႃႈ ႁႂ်ႈလႆႈၾၢင်ႉၸွမ်း ၵျွင်းမုၼ်ၸဝ်ႈ ႁူင်းႁဵၼ်း သုမ်ႉယၢမ်း ၸိူဝ်းၼႆႉၵူၺ်းဢမ်ႇၵႃး မၢင်ပွၵ်ႈမၢင်လႂ် မၢၵ်ႇၵွင်ႈလူင် ၵႆႉတူၵ်းဝႆႉၸွမ်း ၵၢင်ဝၢၼ်ႈၵၢင်သူၼ် ၸိူဝ်းၼႆႉလူးၵွၼ်ႇၶႃႈဢေႃႈ။ ပိုၼ်ႉတီႈဢၼ်မီးၽေးတီႈသုတ်းတႄႉ ပဵၼ်တၢင်းလတ်းလႄႈ ၶၢဝ်းတၢင်းၵၢင်ၶိုၼ်းၼၼ်ႉၶႃႈဢေႃႈ။ ပေႃးမႃးၸႅၵ်ႇၸၵ်းႁႂ်ႈၸႅင်ႈလႅင်းၼႆၸိုင် ၼိုင်ႈ သဵၼ်ႈတၢင်းၵဝ်ႇ သဵၼ်ႈတၢင်းႁၢမ်း၊ သွင် တီႈမီးလဝ်ႇ မီးလုၵ်း မီးၶုမ် တီႈပဵၼ်တပ်ႉပၢင်သဝ်းၵဝ်ႇ ၶွင်ၸုမ်းယိပ်းၵွင်ႈၵၢင်ႇ၊ သၢမ် တီႈမီးၵွင်လုပ်ႇတူဝ်သတ်း လုပ်ႇၶႃ လုပ်ႇမိုဝ်း ပဵၼ်ပွတ်းပဵၼ်တီႈ၊ သီႇ တီႈမီးၽႅၼ်ႇ ၸိူၵ်ႈ ၵုပ်း သၢႆဝႃႇယႃႇ သီဢၼ်ဢၼ် ၽႅၼ်ဝႆႉႁွႆႈဝႆႉ ပဵၼ်မဵတ်ႉမၢႆၼႄၾၢင်ႁၢင်ႈ ပၼ်ၾၢင်ႉဝႃႈမီးၽေး။ ႁႃႈ ပိုၼ်ႉတီႈလမ်ႇလွင်ႈၽွင်းပၢင်တိုၵ်း မိူၼ်ၼင်ႇ ႁိူၼ်းယေးႁၢမ်း ႁူင်းႁဵၼ်း ႁူင်းယႃ တပ်ႉသိုၵ်း တပ်ႉပၢင်သဝ်းၵဝ်ႇ တီႈမီးဢၼ်ႁႄႉဢၼ်ၵင်ႈ သဝ်လၵ်းၾူၼ်း သဝ်လၵ်းၾႆး လုၵ်းပဵမ်ႇ လုၵ်းထႅမ်ႉ ၸိူဝ်းၼႆႉၶႃႈဢေႃႈ။ ၽူႈ တွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။